မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 26 လိူၼ်ထူၼ်ႈ 3 ပီ 2026။ ၼႂ်းတွၼ်ႈၼႆႉ မီးၶၢဝ်ႇ ၶွမ်ႇပၼီႇၶၢႆၵႃးဢမေႇရိၵၼ်ႇ ပိုတ်ႇၶၢႆၵႃးတီႈမိူင်းႁူမ်ႈတုမ် ပေႃးယဝ်ႉၵေႃႈ တေမႃးဢၢၼ်ႇတၢင်းႁၼ်ထိုင်ၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ မႃးထွမ်ႇတူၺ်းၶၢဝ်ႇငၢဝ်းၵွၼ်ႇၶႃႈ။ မိူဝ်ႈဝၼ်းထီႉ 25 လိူၼ်ထူၼ်ႈ 3 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈယႂ်ႇၵူၼ်းလူင် ၼႂ်းလုမ်းၽွင်းတၢင်ဢမေႇရိၵၼ်ႇ လႆႈဢႅဝ်ႇယဵမ်ႈၶဝ်ႈႁူမ်ႈ ၼႂ်းပၢင်ၼႄၵႃး ဢၼ်မီးၸိုဝ်ႈဝႃႈ Yangon International Mobility Show တီႈဝဵင်းလူင်တႃႈၵုင်ႈ မိူင်းႁူမ်ႈတုမ်ၼၼ်ႉၼႆဢေႃႈ။ လွင်ႈတူင်ႉၼိုင်ၼႂ်းပွၵ်ႈၵမ်းၼႆႉၶႃႈၼႃႇ ၵေႃႈပဵၼ်ၵၢၼ်ပိုတ်ႇတူဝ် ဢၼ်ပဵၼ်ၵႃးဢၼ်မီးၸိုဝ်ႈဝႃႈ ၾွတ်ႉ ပဵၼ်သႅၼ်းၾွတ်ႉ ၵႃးၾွတ်ႉ ၵႃးဢမေႇရိၵၼ်ႇ ႁဵတ်းၸိူင်ႉၼႆၶႃႈဢေႃႈ။ တေလႆႈဝႃႈ ၶွမ်ႇပၼီႇဢမေႇရိၵၼ်ႇၶဝ်ၼႆႉၵေႃႈ ၶဝ်ႈလူင်းတိုၼ်းတီႈၼႂ်းမိူင်းႁူမ်ႈတုမ် ႁဵတ်းၸိူင်ႉၼႆၶႃႈ။ လွင်ႈၼႆႉၵေႃႈ တေႁၼ်လႆႈဝႃႈ တၢင်းၾၢႆႇဢမေႇရိၵၼ်ႇၼေႃႈ မီးလွင်ႈၵမ်ႉထႅမ်ပၼ်ႁႅင်း ၶွမ်ႇပၼီႇၶွင်ဢမေႇရိၵၼ်ႇ ပိုတ်ႇလွၵ်းၵၢတ်ႇတီႈၼႂ်းမိူင်းႁူမ်ႈတုမ် ဝႃႈႁဵတ်းၸိူင်ႉၼႆယဝ်ႉၶႃႈ။ ႁဝ်းၶႃႈတေႁၼ်လႆႈဝႃႈ မိူဝ်ႈလဵဝ်တီႈမိူင်းႁူမ်ႈတုမ်ၼႆႉၵေႃႈ မီးၵႃးဢၼ်လူင်းမႃးတီႈလၢႆတီႈလၢႆတၢင်းၶႃႈၼေႃႈ။ ဢထိၵပိူင်လူင်မၼ်းၼႆႉတႄႉၵေႃႈ တေပဵၼ်ၵႃးဢၼ်လူင်းမႃးတီႈမိူင်းၶႄႇႁႃႉ မိူင်းထႆးႁႃႉ ၵျႃႇပၢၼ်ႇႁႃႉ သင်ႁႃႉ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ မိူဝ်ႈလဵဝ်တႄႉၵေႃႈ သမ်ႉမီးၵႃးပၢင်ၶၢႆၵႃး ဢၼ်ပဵၼ်ၵႃးဢမေႇရိၵၼ်ႇပႃးထႅင်ႈႁေၼႆၵေႃႈ တေလႆႈဝႃႈပဵၼ်သဵၼ်ႈတၢင်းလိူၵ်ႈထႅင်ႈဢၼ်ၼိုင်ႈ တွၼ်ႈတႃႇၵူၼ်းဝၢၼ်ႈၵူၼ်းမိူင်းႁဵတ်းၼႆၶႃႈဢေႃႈ။ ပေႃးယဝ်ႉၵေႃႈ ၽူႈယႂ်ႇၵူၼ်းလူင်ၼႂ်းလုမ်းၽွင်းတၢင်ၼႆႉၵေႃႈ လူင်းပိုၼ်ႉတီႈၶဝ်ႈႁူမ်ႈဢႅဝ်ႇယဵမ်ႈတူၺ်းပႃးထႅင်ႈႁေၼႆ မၼ်းၵေႃႈ ၼႄၾၢင်ႁၢင်ႈသၢႆငၢႆငဝ်းလၢႆးဝႃႈ ၵႃးဢၼ်ပဵၼ်ၵႃးၶွင်ဢမေႇရိၵၼ်ႇၼၼ်ႉၼႆၵေႃႈ ယင်းတိုၵ်ႉမီးလွၵ်းၵၢတ်ႇဝႆႉယူႇတီႈၼႂ်းမိူင်းႁူမ်ႈတုမ်ၼႆၼၼ်ႉယဝ်ႉၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းတီႈဢၼ်လၢႆလၢႆၾၢႆႇ ဢွၼ်ၵၼ်ပၵ်းတႃပႂ်ႉတူၺ်းယူႇ ႁဵတ်းၸိူင်ႉၼႆၶႃႈၼႆႉၼႃႇ။ ယွၼ်ႉၵွပ်ႈပိူဝ်ႈဝႃႈ တီႈၼႂ်းမိူင်းႁူမ်ႈတုမ်ၼႆႉၵေႃႈ တေႃႇထိုင်မိူဝ်ႈလဵဝ် ပၼ်ႁႃပတိၶၢတ်ႈ ၼႂ်းဝၢၼ်ႈၼႂ်းမိူင်းၵေႃႈ ယင်းတိုၵ်ႉမီးယူႇၼၼ်ႉၼႃႇၼေႃႈ။ မၢင်တီႈမၢင်တွၼ်ႈၵေႃႈ ယင်းတိုၵ်ႉမီးလွင်ႈပိုတ်ႇတိုၵ်းၵၼ်ယူႇ သင်ယူႇ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိုင်ႈဢိင်ဢဝ်မႃးတီႈၽဵၵ်ႉလုမ်းတၢင်ဢမေႇရိၵၼ်ႇ တီႈတႃႈၵုင်ႈတၢင်ႇဝႆႉ ဝႃႈၸိူင်ႉၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉ ႁဝ်းၶႃႈမႃးဢၢၼ်ႇတၢင်းႁၼ်ထိုင်ယဝ်ႉၼႆၶႃႈ။ တွၼ်ႈၼႆႉတႄႉၵေႃႈ တေလႆႈဝႃႈပဵၼ်တွၼ်ႈဢုပ်ႇဢူဝ်းၵၼ်ၶႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၼႆၼေႃႈ တွင်ႈတၵ်ႉၵၼ်မႃးလႆႈၶႃႈၼႃႇ။ ပၼ်ဢဵၼ်ပၼ်ႁႅင်းၵၼ်လႆႈၼႆၶႃႈ။ မႂ်ႇသုင်ၵၢင်ၼႂ်ၶႃႈ ၵူႈၵေႃႉ။ မီးၽူႈလႂ်ၽႂ်တိုၼ်ႇယဝ်ႉၽွင်ႈၶႃႈ ယွၼ်းသဵင်ၽွင်ႈၶႃႈၼႆၼေႃႈ။ မႂ်ႇသုင်ၶႃႈ သၢႆမွၵ်ႇႁွမ် မႃးထွမ်ႇၶႃႈ ပၼ်ႁႅင်းယူႇတႃႇသေႇၶႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်တႄႉၶႃႈ။ တီႈပီႈၼွင်ႉႁဝ်းၶႃႈ ယူႇၸွင်ႇၾူၼ်တူၵ်း တီႈၶႃႈ သၢႆမွၵ်ႇႁွမ်ယူႇတႄႉၵေႃႈ မႆႈမႃးဢိတ်းဢိတ်းယဝ်ႉၶႃႈ။ ပေႃးလႆႈၼုင်ႈသိူဝ်ႈၼႃၵႃႈႁိုဝ်ယဝ်ႉၼႃႇ မိူဝ်ႈလဵဝ်ၼႆႉ။ မႃးထႅင်ႈၶႃႈ တီႈသီႇသႅင်ႇ 1 လီႇတႃႇၼႆႉ 12,000 ယဝ်ႉၶႃႈ။ ဢလူဝ်း 12,000 ၼႆႉ ၵႃႈၼႃႇၼေႃႈၼေႃႈ။ ပဵၼ်ၸႂ်ပဵၼ်ၶေႃႈဝႃႈ ၶၼ်ၼမ်ႉမၼ်းၼႆႉတႄႉ ၵႃႈမၼ်းၶိုၼ်ႈၵူၺ်း ဢမ်ႇၵႃးၶႃႈၼေႃႈ။ မၢင်တီႈမၢင်တၢင်းၼႆႉ ႁႃသိုဝ်ႉၵေႃႈ ၶႂ်ႈယၢပ်ႇယဝ်ႉၼႆၶႃႈဢေႃႈ။ မႂ်ႇသုင်ၶႃႈ လွင်ႈသုၵ်ႉယုင်ႈလူႉလႅဝ်တင်းလူၵ်ႈၼၼ်ႉ ပဵၼ်တၢင်းၽိတ်း တေႃႇၼႄႇထရမ်ႉမူတ်းယဝ်ႉၼႆဝႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပီႈႁဝ်းၶႃႈၵေႃႉၼိုင်ႈ ပၼ်တၢင်းႁၼ်ထိုင်မႃးၼႆၼေႃႈ။ မႃးထႅင်ႈၶႃႈ ယူႇတီႈမိူင်းၸိတ်ႇသေ ထွမ်ႇယူႇၶႃႈ။ ဢေႃႈ ပီႈၼွင်ႉမိူင်းၸိတ်ႇၶႃႈၼေႃႈ။ ဢေႃႈၶႃႈ ပေႃးဝႃႈႁဝ်းၶႃႈမႃးတူၺ်း သၢႆငၢႆငဝ်းလၢႆးလူၵ်ႈလုမ်ႈၾႃႉ ၼႂ်းဝၼ်းမိူဝ်ႈၼႆႉတႄႉၵေႃႈ ပဵၼ်လွင်ႈတီႈဢၼ်လီပၵ်းတႃပႂ်ႉတူၺ်းယူႇတႄႉၶႃႈၼႃႇ ပီႈၼွင်ႉၼႃႇ။ ပၢင်တိုၵ်းၼႆႉ ၸွင်ႇမၼ်းတေၸၢင်ႈၵိုတ်း ႁူဝ်ၶမ်ႈတေမႃးပိုၼ်ၽႄႈပၼ်ၼေႃႈ။ မိူဝ်ႈၼႆႉ ႁဝ်းမႃးဢပ်ႉတဵတ်ႉတူၺ်းဝႃႈ တၢင်းပွတ်းဝၼ်းဢွၵ်ႇၵၢင်ၼႆႉ ပဵၼ်ႁိုဝ်ပဵၼ်ႁႃၽွင်ႈ ႁဵတ်းၼႆၼႃႇ။ မႃးထႅင်ႈၶႃႈ ပီႈႁဝ်းပၼ်တၢင်းႁၼ်ထိုင်မႃး ဢီႇရၢၼ်ႇၼၼ်ႉ ပဵၼ်ၵူၼ်းဢၼ်မီးယိူင်းဢၢၼ်း ဢဝ်ဝႃႇတႃႉဢီႇရၢၼ်ႇ ၽွင်းငမ်းလူၵ်ႈၵမ်ႇၽႃႇလူင်ၼၼ်ႉၼႆယဝ်ႉ။ ပေႃးၼၢၼ်းယႃႉပႅတ်ႈတႄႉၵေႃႈ မၢႆၼိုင်ႈ ဢီႇရၢၼ်ႇၼႆႉ ဢၢၼ်းယႃႉပႅတ်ႈမိူင်းဢိတ်ႇသရေး၊ မၢႆထီႉသွင် ဢၢၼ်းယႃႉပႅတ်ႈဢမေႇရိၵၼ်ႇၼၼ်ႉယဝ်ႉ။ ၶဝ်ဢမ်ႇမီးၼိဝ်းၶလီးယႃးလႄႈ တေလႆႈဝႃႈၵၢမ်ႇလီဢိတ်းၼိုင်ႈ ၼႆဝႃႈၼေႃႈ။ ဢေႃႈၶႃႈ ယိၼ်းၸူမ်းတီႈၽိူမ်ႉထႅမ်ၶေႃႈမုၼ်းမႃးၶႃႈ။ ၽိူမ်ႉထႅမ်မႃးလႆႈၶႃႈၼေႃႈ။ ႁဝ်းၶႃႈ ဢုပ်ႇဢူဝ်းၵၼ်လႆႈ ႁဵတ်းၸိူင်ႉၼႆၶႃႈၼႃႇ။ မႂ်ႇသုင်ၶႃႈ ႁပ်ႉထွမ်ႇၶၢဝ်ႇငၢဝ်းယူႇတႃႇသေႇၶႃႈ။ မႂ်ႇသုင်ၶႃႈ ၶဝ်ႈထွမ်ႇၶၢဝ်ႇၸွမ်းမိူဝ်ႈတႄႇဢၢၼ်ႇၶၢဝ်ႇၵမ်းလဵဝ်ယဝ်ႉၶႃႈ။ ဢူဝ်းႁူဝ်း လီတႄႉယဝ်ႉၶႃႈ။ မိူဝ်ႈၽွင်းတီႈထွမ်ႇမိူဝ်ႈလၢႆႉၾ်ဝႆႉယူႇၼၼ်ႉၼႆႉၵေႃႈ မၼ်းၵေႃႈပဵၼ်ၸေးၸိမ်ႇဢၼ်ၼိုင်ႈၼင်ႇၵဝ်ႇၼေႃႈ။ ၶႃႈၵေႃႈၸိူၵ်ႈၼႃႇ ၶႃႈၵေႃႈၸိူၵ်ႈထွမ်ႇၸိူင်ႉၼႆ မၼ်းမိူၼ်ၸိူင်ႉဝႃႈ ဢူဝ်း ထွမ်ႇၵမ်းသိုဝ်ႈၼႆၼေႃႈ။ ဢေႃႈၶႃႈ မႃးထႅင်ႈၶႃႈ ၶႄႇၼၼ်ႉလီၸႂ်ဢွၵ်ႇယဝ်ႉ ၶဝ်ဢမ်ႇယူဝ်းတေႃႇပိူၼ်ႈၼႆဝႃႈ။ ဢေႃႈၶႃႈ မိူဝ်ႈဝႃးမိူဝ်ႈသိုၼ်းၼႆႉၶႃႈၼေႃႈ ၵေႃႈလႆႈႁၼ်ၶႄႇဢွၵ်ႇမႃးပၼ်ၾၢင်ႉထိုင်ၵူၼ်းဝၢၼ်ႈၵူၼ်းမိူင်းၶဝ် ႁႂ်ႈႁိမ်ၼႅတ်ႈဢွၵ်ႇဢိတ်ႇသရေးဝႃႈ သၢႆငၢႆငဝ်းလၢႆးတေပဵၼ်ႁိုဝ်ၵေႃႈဢမ်ႇႁူႉၼႆၶႃႈၼႃႇ။ မႃးထႅင်ႈၶႃႈ ဝတ်းထႅင်ႈယဝ်ႉ ၵမ်းမႃးလႆႈတေပဵၼ်ၾူၼ်လမ်ထႅင်ႈ ပႅၵ်ႇၼႆၼေႃႈ။ ၸႂ်ႈၼေႃႈ ပီႈႁဝ်းၶုၵ်းၸႂ်လႆႈ မႅၼ်ႈယဝ်ႉၶႃႈ။ ပေႃးဝႃႈပိူၼ်ႈမီးလွင်ႈပွႆႇမၢၵ်ႇသႂ်ႇ ဢၼ်ပဵၼ်ႁူင်းထၢတ်ႈဝႃႈႁႃဝႃႈႁႂ်ႈၼႆ ဢၢႆၵွင်ႉဢၢႆၵႂၼ်းၼႆႉ မၼ်းၵေႃႈပုင်ႈၶိုၼ်ႈၼိူဝ်တွင်ႉၾႃႉၵၢင်ႁၢဝ်ၼေႃႈ။ ပေႃးဝႃႈပုင်ႈၶိုၼ်ႈၼေႃႈၼႆၵေႃႈ မၼ်းၵေႃႈႁၢမ်ႈႁဵတ်းပဵၼ်ၾူၼ် လမ်ၾူၼ် မီးၵွင်ႉႁႂ်ႈၼႆ ၽဝၸၢတ်ႈပၢၼ်ၵူၼ်းဢၼ်ယူႇၼႂ်းပိုၼ်ႉတီႈတႄႉၼေႃႈ တေလႆႈဝႃႈတုၵ်ႉၶၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ႁဝ်းဝႃႈၵူၼ်းမိူင်းႁဝ်းတုၵ်ႉၶယဝ်ႉ ၵူၼ်းမိူင်းပိူၼ်ႈၵေႃႈတုၵ်ႉၶထႅင်ႈၼေႃႈ။ မိူင်းၶဝ်ပုၼ်ႉၼႆႉ ၶဝ်တိုၵ်းၵၼ်ၼႆႉ ၶဝ်ဢဝ်ၶိူင်ႈၵွင်ႈယႂ်ႇၵွင်ႈလူင်လႄႈၼေႃႈ မၢၵ်ႇဝႃႈသင်ဝႃႈ ႁဵတ်းၸိူင်ႉၼႆၼႃႇ။ ၵူၺ်းၵႃႈဝႃႈ ပၢင်တိုၵ်းၼႆႉတႄႉ ဢမ်ႇမီးၼႆႉ မၼ်းလီလိူဝ်ပိူၼ်ႈၼေႃႈ တီႈလႂ်ၵေႃႈယဝ်ႉၼႆၶႃႈၼႃႇ။ မႂ်ႇသုင်ၶႃႈ ႁပ်ႉထွမ်ႇၶၢဝ်ႇငၢဝ်းယူႇတႃႇသေႇၶႃႈ။ ဢေႃႈၶႃႈ လီတႄႉၶႃႈ။ တီႈၶၢဝ်းသၢႆမွၵ်ႇႁွမ်ၼႆႉ ပေႃးတေထိုင်ၶၢဝ်းမွၵ်ႇၵွၼ်ႇထႅင်ႈၶႃႈၼႃႇ။ မွၵ်ႇၵွၼ်ႇတေၵီႈထႅင်ႈယဝ်ႉၼႆဢေႃႈ။ မွၵ်ႇၵွၼ်ႇၼႆႉ မၼ်းတေၵူဝ်ဝႆႉဝႃႈ မိူဝ်ႈလဵဝ်ၼႆႉၼႃႇ ပေႃးမွၵ်ႈလိူၼ်ထီႉ 4 ထီႉ 5 ၸိူင်ႉၼႆ လႅပ်ႈတေၵီႈဢႃႈၶႃႈ။ ဝႆးၼႃႇၶႃႈၼေႃႈ ၶၢဝ်းယၢမ်းၼႆႉ ၵမ်းၵမ်းၵူၺ်း။ မႃးထႅင်ႈၶႃႈ မႂ်ႇသုင်ၶႃႈ ယူႇတီႈမိူင်းၼၢႆးသေ ထွမ်ႇပၼ်ႁႅင်းယူႇတႃႇသေႇၶႃႈ။ သဵင်ဝၢၼ်ၵျႃႉဢေႃႈ ဝႃႈၼၼ်ႁႃႉ ယိၼ်းၸူမ်းယႂ်ႇၼမ်ၶႃႈ။ သဵင်ပဵၼ်ႁိုဝ်ပဵၼ်ႁႃၽွင်ႈ ၸႅင်ႈလႅင်း ၸႅင်ႈလႅင်းၼႆၵေႃႈ ပွင်ႇလႅင်းမႃးပၼ်လႆႈၶႃႈၼေႃႈ။ မၢင်ပွၵ်ႈမၢင်လႂ် ၶိူင်ႈမၼ်းမီးလွင်ႈၶွင်ႉၶမ်ၼႆၶႃႈၼေႃႈ။ ၶိူင်ႈၸၢၵ်ႈ ၶိူင်ႈၶွမ်းၼႆၼေႃႈ၊ မၢင်ပွၵ်ႈၵေႃႈ ၶိူင်ႈၵူၼ်းၼႆၼေႃႈ။ ယဝ်ႉလဵၼ်ႈၶႃႈ မၢင်ပွၵ်ႈပဵၼ်ဝတ်းပဵၼ်ဢၢၼ်ႇၸိူင်ႉၼႆၼႃႇ။ ၵူၺ်းၵႃႈ မိူဝ်ႈလဵဝ်တႄႉ ဢမ်ႇလႆႈပဵၼ်ဝတ်းပဵၼ်ဢၢၼ်ႇၶႃႈ။ မႃးထႅင်ႈၶႃႈ တီႈဝၢၼ်ႈသေႃႉ 1 လီႇတႃႇၼႆႉ 12,500 ယဝ်ႉ။ ဢူဝ်းႁူဝ်း ဢူဝ်းႁူဝ်း ၵႃႈၼႃႇၼေႃႈ။ သမ်ႉပေႃးဢမ်ႇႁူႉတေလႆႈဝႃႈႁိုဝ်ဝႃႈ။ မႂ်ႇသုင်ၶႃႈ လႆႈၸႂ်ထွမ်ႇၶၢဝ်ႇယူႇၵူႈတွၼ်ႈၶႃႈ။ ဢူဝ်း လီတႄႉၶႃႈ ယိၼ်းၸူမ်းတီႈပၼ်တၢင်းႁၼ်ထိုင်လႄႈ ပၼ်ဢဵၼ်ပၼ်ႁႅင်းမႃးၼေႃႈ။ တေၶတ်းၸႂ်ႁႃသေ မႃးပိုၼ်ၽႄႈပၼ်ၵႂႃႇၶႃႈၼေႃႈ။ ယူႇမိူင်းလႂ်ၶႃႈ ဝၢၼ်ႈမၢၵ်ႇလၢင်းထွမ်ႇ။ ဢေႃႈ ယူႇမိူင်းလၢႆးၶႃႈ ဝၢၼ်ႈမၢၵ်ႇလၢင်းထွမ်ႇယူႇၼႆၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ မႃးထႅင်ႈၶႃႈ မိၼ်းဢွင်ႇလၢႆႇ ဢမ်ႇငၢႆႈၼႃႇဝႃႈ။ ဢေႃႈ ႁဝ်းၶႃႈပႂ်ႉတူၺ်းၼေႃႈ ဝၼ်းထီႉ 30 ၼႆဝႃႈ ပိူၼ်ႈတေမီးလိူၵ်ႈၼႆၶႃႈၼေႃႈ။ ၽႂ်လႆႈတေမႃးပဵၼ်ၸွမ်ၸိုင်ႈမိူင်းႁူမ်ႈတုမ်ၼေႃႈ ၼႆၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ လွင်ႈဢဝ်ၵူႈလွင်ႈသုၵ်ႉသၵ်ႉ ၼႂ်းလူၵ်ႈၵူႈလွင်ႈၼၼ်ႉ ပဵၼ်တၢင်းၽိတ်းၶွင်ၸွမ်ၸိုင်ႈထရမ်ႉမူတ်းယဝ်ႉၼႆဝႃႈ။ ဢေႃႈၶႃႈ ၼႆႉၵေႃႈ ပၼ်တၢင်းႁၼ်ထိုင်မႃးၼႆၶႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၸူၼ်တီႈၵဵင်းတုင်ၼၼ်ႉၵေႃႈ ပဵၼ်ၸုမ်းသိုၵ်းမၢၼ်ႈၶဝ်ႁဵတ်းပဵၼ်ၵူၺ်း ယွၼ်ႉၸဝ်ႈႁိူၼ်းႁူႉၸၵ်းၶဝ်လီ လႄႈ ၸင်ႇပိၵ်ႉသူပ်းၸဝ်ႈႁိူၼ်းၼၼ်ႉၼႃႇ။ ပေႃးၶႂ်ႈၺွပ်းလႆႈၸူၼ်ၼၼ်ႉၵေႃႈ ၶဝ်ႈၵႂႃႇၺွပ်းၼႂ်းတပ်ႉသိုၵ်းမၢၼ်ႈၼၼ်ႉၵူၺ်းယဝ်ႉ။ ဢူဝ်ႈ ဝႃႈၼၼ်ႁႃႉ။ လႆႈထွမ်ႇလႆႈငိၼ်းၸိူင်ႉၼႆၵေႃႈ လီၵူဝ်ယဝ်ႉၼေႃႈ။ ႁၢမ်ႈတီႈႁိုဝ်ၼၼ်ႉၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၽႅၼ်ႇလိၼ်သမ်ႉဢမ်ႇဝႆ သၼ်ႇဢဝ် ႁႅင်းဢမ်ႇဝႆႁႅင်းၼႆႁႃႉ။ ဢေႃႈၶႃႈ ၽႅၼ်ႇလိၼ်ဝႆၼႆဝႃႈၼႃႇ မိူဝ်ႈပူၼ်ႉမႃး 2-3 ဝၼ်းၼႆႉၼႃႇ တၢင်းပွတ်းတွၼ်ႈၼေႇပျီႇတေႃႇ။ မႃးထႅင်ႈၶႃႈ မိူင်းတႆးပွတ်းၸၢၼ်းတႄႉ ဢမ်ႇယဵၼ်ၶႃႈ။ ဢေႃႈ ဢမ်ႇယဵၼ်ၶႃႈ။ မႃးထႅင်ႈၶႃႈ မႂ်ႇသုင်ၵၢင်ဝၼ်းၶႃႈ ထွမ်ႇၶၢဝ်ႇယူႇတႃႇသေႇၼႆၶႃႈ။ ယူႇၵျွၵ်ႉမႄးသေ ထွမ်ႇယူႇၵူႈဝၼ်းၶႃႈ။ ဢေႃႈၶႃႈ မႃးထႅင်ႈၼေႃႈ တႆးၼင်ႇၵၼ်ၵေႃႈ ဢမ်ႇယုမ်ႇလႆႈယဝ်ႉၶႃႈ။ ၶႃႈတႄႉၺႃးယဝ်ႉၼႆၼေႃႈ။ ၼၼ်ႉယဝ်ႉၶႃႈ လူဝ်ႇသတိၼမ်ၼမ်ၶႃႈၼေႃႈ မိူဝ်ႈလဵဝ်ၼႆႉ သတိၼမ်ၼမ်ၼႆၶႃႈ။ ယူႇတီႈသီႇပေႃႉသေ ႁပ်ႉထွမ်ႇပၼ်ႁႅင်းယူႇၶႃႈ။ မႂ်ႇသုင်ၶႃႈ မႂ်ႇသုင်ၵၢင်ၼႂ်ၶႃႈ။ ဢေႃႈၶႃႈ တွင်ႈတၵ်ႉမႂ်ႇသုင်ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ တွင်ႈတၵ်ႉဢုပ်ႇဢူဝ်းၵၼ်မႃးလႆႈၶႃႈ။ မိူဝ်ႈလဵဝ် တၢင်းႁၼ်ထိုင် ဢၼ်တီႈၶႃႈႁၼ်မႅၼ်ႈၼႆႉၶႃႈ ဢၢၼ်ႇသဵင်မူတ်းၶႃႈၼႃႇ။ ပေႃးဝႃႈပီႈၼွင်ႉၶႃႈ တီႈဝႃႈ ႁဝ်းပၼ်တၢင်းႁၼ်ထိုင်ၵႂႃႇယူႇ ၵူၺ်းၵႃႈဢမ်ႇႁၼ်ဢၢၼ်ႇပႃးၼႆၵေႃႈ ၶႅၼ်းတေႃႈပွင်ႇၸႂ်ပၼ်ဝႃႈ ၶွမ်းမႅၼ်ႉမၼ်းသွၼ်ႈၶႃႈၼႃႇ ၶႃႈႁဝ်းဢမ်ႇႁၼ်ၼႆၶႃႈၼေႃႈ။ ၵူၺ်းၵႃႈဢမ်ႇပဵၼ်သင် တႅမ်ႈမႃးထႅင်ႈ ၵူႈထႅင်ႈတၢင်ႇဝၼ်းၶႃႈၼေႃႈ တႅမ်ႈမႃးၵူႈဝၼ်းၶႅၼ်းလီၼႆၼႃႇ။ ယိၼ်းၸူမ်းၶႃႈ မႃးထႅင်ႈၶႃႈ။ ၵူၼ်းလူင်ပေႉၵိၼ်လုၵ်ႈဢွၼ်ႇ ၵၼ်ႇတေႃး ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈ ရတ်ႉသျႃးပွႆႇမၢၵ်ႇသႂ်ႇယူႇၶရဵၼ်းၼႆၼေႃႈ။ ပေႃးဝႃႈႁဝ်းမႃးတူၺ်းလုၵ်ႈလုမ်ႈၾႃႉမိူဝ်ႈလဵဝ်ၼႆႉၼေႃႈ ပီႈၼွင်ႉၼေႃႈ မၼ်းၵေႃႈႁဵတ်းႁႂ်ႈႁဝ်းၶႃႈႁၼ်ၵႂၢင်ႈၵႂၢင်ႈ ယဝ်ႉၵေႃႈလႆႈႁဵၼ်းႁူႉၶႃႈၼေႃႈ ၵမ်ႇၽႃႇလူင်ၼႆႉ မၼ်းပဵၼ် ၸိူင်ႉၼႆၼႃႇ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈ။ တွၼ်ႈတႃႇပီႈၼွင်ႉၶႃႈ တီႈယူႇဝႆႉတီႈမိူင်းထႆး မိူဝ်ႈၼႆႉ ၼမ်ႉမၼ်းၶိုၼ်ႈယဝ်ႉၼႆၶႃႈ။ ၶိုၼ်ႈ 6 ဝၢတ်ႇၼႆဝႃႈၼႆ ပီႈၼွင်ႉၶႃႈ ဝူၼ်ႉဝႃႈ ၸွင်ႇမၼ်းၶိုၼ်ႈၼမ်လႄႈ ၶိုၼ်ႈႁႅင်းၶႃႈၼေႃႈ။ 6 ဝၢတ်ႇၼႆ။ ၶႃႈၵေႃႈ တိုၵ်ႉႁူႉမိူဝ်ႈၶမ်ႈဝႃးၵူၺ်း ၵွပ်ႈၼၼ်ၶႃႈ ဢမ်ႇလႆႈမႃးပွင်ႇလႅင်းဝႆႉၸဵမ်ၵႆၶႃႈၼေႃႈ။ မႃး ပီႈၼွင်ႉႁဝ်း မႃးပွင်ႇပၼ်မိူဝ်ႈၼႆႉၵေႃႈ ပီႈၼွင်ႉၶဝ်တေဝႃႈ တူၵ်းလိုၼ်းယဝ်ႉဝႃႈ ႁဝ်းၵေႃႈလႆႈၵႂႃႇတိူမ်းဢၼ်ၵႃႈမၼ်းယဝ်ႉၼႆ မၼ်းၸၢင်ႈႁိုဝ်ၼေႃႈ။ ယွၼ်ႉၵွပ်ႈဝႃႈ တိုၵ်ႉႁူႉၵူၺ်း။ ပေႃးယဝ်ႉၵေႃႈ မိူဝ်ႈၶမ်ႈဝႃးၼႆႉ ပီႈၼွင်ႉပိူၼ်ႈဢွၼ်ၵၼ်ၵႂႃႇပႂ်ႉထႅဝ်ၶႃႈၼႃႇ ပႂ်ႉၶဝ်ႈထႅဝ် ၸႅၼ်ႇထႅဝ် ပႂ်ႉထႅမ်ၼမ်ႉမၼ်းႁႂ်ႈ ဢလူၺ်း ပေႉၸႂ်ပေႉၶေႃးၶႃႈၼႆႉ။ ငၢႆႈငၢႆႈၶႃႈၼေႃႈ တႃႇတေလႆႈၼမ်ႉမၼ်းပၢၼ်မိူဝ်ႈလဵဝ်ၼႆႉၶႃႈၼႃႇ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၶႃႈ။ မႂ်ႇသုင်ၶႃႈ။